ယွၼ်ႉသင်လႄႈ ႁဝ်းထုၵ်ႇလီၵိၼ်မၢၵ်ႇဢၢင်ႇၶၢင်ၼႆ ႁဝ်းမႃးထွမ်ႇငိၼ်းတူၺ်း ၼမ်ႉတွၼ်းၽွၼ်းလီမၼ်းၸွမ်းၵၼ်ၶႃႈၼေႃႈ။ မၢၵ်ႇဢၢင်ႇၶၢင်ၼႆႉ သမ်ႉဝႃႈမၼ်းၶူမ်ဢိတ်းဢိတ်းၼႆသေတႃႉၵေႃႈ ၼမ်ႉတွၼ်းၽွၼ်းလီမၼ်းၼႆႉၵေႃႈ မီးၼမ်တႄႉတႄႉၶႃႈ။ ဢဝ်ႁဵတ်းၽၵ်းၸိူဝ်းၼႆႉၵိၼ်ၵေႃႈ လႆႈဝႃႈဝၢၼ်ယူႇၶႃႈၼႃႇ သင်ဝႃႈမၵ်ႉ။ ၼမ်ႉတွၼ်းၽွၼ်းလီၶေႃႈမၢႆၼိုင်ႈတႄႉ မႅၼ်ႈတွၼ်ႈတႃႇၵူၼ်းဢၼ်မီးတၢင်းပဵၼ်ယဵဝ်ႈဝၢၼ်ၶဝ်ၸိူဝ်းၼႆႉၶႃႈၼႃႇ။ ၵူၼ်းဢၼ်မီးတၢင်းပဵၼ်ပီးဢေႇ ပဵၼ်တၢင်းပဵၼ်ယဵဝ်ႈဝၢၼ်ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေၸွႆႈလူတ်းယွမ်းပၼ် ထၢတ်ႈၸဵမ်ဢၼ်မီးၸွမ်းၼႂ်းသဵၼ်ႈလိူတ်ႈႁဝ်းၸိူဝ်းၼႆႉၼႆဢေႃႈ။ ယဵဝ်ႈဝၢၼ်ၼႆႉၵေႃႈ လႆႈဝႃႈပဵၼ်တၢင်းပဵၼ်ဢၼ်လီၵူဝ်တႄႉတႄႉၶႃႈၼႃႇ။ မၢင်ၵေႃႉပဵၼ်ၼႃႇႁႅင်းၼႃႇ ထိုင်တီႈလႆႈတႅပ်းၶႅၼ်တႅပ်းၶႃၸိူဝ်းၼႆႉၵေႃႈ မီးမႃးယဝ်ႉၶႃႈၼေႃႈ။ ၼမ်ႉတွၼ်းၽွၼ်းလီၶေႃႈမၢႆသၢမ်သမ်ႉ မၼ်းတေလီတွၼ်ႈတႃႇၵူၼ်းဢၼ်မီးတၢင်းပဵၼ်ၼွၼ်းဢမ်ႇလပ်းၶဝ်ၸိူဝ်းၼႆႉၶႃႈၼႃႇ။ သင်ဝႃႈၵႆႉၵိၼ်ပၼ် ၵႆႉႁဵတ်းၽၵ်းၵိၼ်ဝႃႈၸိူဝ်းၼႆႉ မၼ်းတေၸွႆႈႁဵတ်းႁႂ်ႈႁဝ်းၼွၼ်းလပ်းလႆႈလီ။ ၽွၼ်းလီၶေႃႈမၢႆသီႇသမ်ႉ သင်ဝႃႈမီးတၢင်းပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၸွမ်းလုပ်ႇၸွမ်းဢဵၼ် ၸွမ်းၶေႃးတေႃႇ ၸွမ်းမိုဝ်းဝႃႈ ၸွမ်းတိၼ်ဝႃႈၸိူဝ်းၼႆႉ သင်ဝႃႈမီးတၢင်းပဵၼ်မဵဝ်းၼၼ်ႉၼႆ လီတႄႉတႄႉၶႃႈ။ ၵိၼ်ပၼ်မၢၵ်ႇဢၢင်ႇၶၢင်ၼႆႉၶႃႈ ၵႆႉၵိၼ်ပၼ်ၼႆ မၼ်းတေၸွႆႈႁဵတ်းႁႂ်ႈတၢင်းပဵၼ်ၸိူဝ်းၼၼ်ႉ ႁၢႆၶႅၼ်းၵႂႃႇၵမ်းလွႆးလွႆး။ လိူဝ်သေၼၼ်ႉ မၼ်းၸွႆႈလၢင်ႉပၼ် ထၢတ်ႈၵွင်ႉဢၼ်မီးၸွမ်းၼႂ်းလိူတ်ႈႁဝ်းၸိူဝ်းၼႆႉၼႆဢေႃႈ။ ႁဝ်းဢမ်ႇႁူႉလႆႈၶႃႈၼေႃႈ ဝႃႈၼႂ်းလိူတ်ႈႁဝ်းၸိူဝ်းၼႆႉ မီးၵွင်ႉႁႃႉ ဢမ်ႇမီးၵွင်ႉ ယွၼ်ႉပိူဝ်ႈဝႃႈ ႁဝ်းၵိၼ်ၶဝ်ႈၵႂႃႇ တၢင်းၵိၼ်ပေႃးၸေးပေႃးယေႃးၶႃႈၼႃႇ။ ယွၼ်ႉၼၼ်လႄႈ သင်ၵိၼ်ပၼ်မၢၵ်ႇဢၢင်ႇၶၢင်ၼႆႉ မၼ်းတေၸွႆႈလၢင်ႉပႅတ်ႈထၢတ်ႈၵွင်ႉဢၼ်မီးၸွမ်းၼႂ်းလိူတ်ႈႁဝ်းၸိူဝ်းၼႆႉၼႆယူႇဢေႃႈ။ လိူဝ်သေၼၼ်ႉ မၼ်းယင်းလီတွၼ်ႈတႃႇသၢႆတႃႁဝ်းတႄႉတႄႉၶႃႈၼႃႇ။ သင်ဝႃႈသၢႆတႃႁဝ်းမေႃး သၢႆတႃႁဝ်းဢမ်ႇပေႃးၸႅင်ႈလီဝႃႈၸိူဝ်းၼႆႉ လႆႈဝႃႈမႅၼ်ႈၵၼ်တင်းသၢႆတႃႁဝ်းတႄႉတႄႉၶႃႈ။ မၼ်းတေၸွႆႈႁဵတ်းႁႂ်ႈသၢႆတႃႁဝ်းၼႆႉ ႁၼ်လီမႃး ၸႅင်ႈလႅင်းမႃး။ ယွၼ်ႉၼၼ်လႄႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။